ၵမ်းၼႆႉ သိုၵ်းမၢၼ်ႈၼႆႉ တိုၼ်းတေဢဝ်ၵမ်းၸုမ်းၸုမ်းၶႃႈ ၵမ်းၼႆႉ။ ပေႃးဝႃႈဢဝ်ၵမ်းၸုမ်းၸုမ်း ပေႃးၼႆၸိုင် တေႁဵတ်းႁိုဝ်ၶႃႈလႃႇ။ ၼႂ်းဝၼ်းမိူဝ်ႈၼႆႉ ၸုမ်းထီႉၼိုင်ႈ ဢဝ် MNDAA သိုၵ်းၵူဝ်းၵၢင်ႉဢွၼ်တၢင်း။ ၵမ်းၼႆႉ သိုၵ်းၵူဝ်းၵၢင်ႉ ယွမ်းၵႂႃႇယဝ်ႉ ယွမ်းႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ၵူႈလွင်ႈလွင်ႈယဝ်ႉ ၵမ်းၼႆႉ။ ပေႃးဝႃႈ မၢၼ်ႈၸီႉသင်ႇ သိုၵ်းၵူဝ်းၵၢင်ႉဢမ်ႇလႆႈ ၶႄႇၵေႃႈ တိုၼ်းတေမိပ်ႇငႅၼ်း။ ၵွပ်ႈပိူဝ်ႈၼၼ်လႄႈ ၶႄႇမိပ်ႇငႅၼ်းလႄႈ သိုၵ်းၵူဝ်းၵၢင်ႉၶဝ်ၼၼ်ႉ တိုၼ်းတေလႆႈယွမ်းပၼ်သိုၵ်းမၢၼ်ႈ ၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းထီႉၼိုင်ႈပဵၼ် ၸုမ်းထီႉၼိုင်ႈပဵၼ်ၸုမ်း သိုၵ်းၵူဝ်းၵၢင်ႉ MNDAA ဢၼ်ယွမ်းၵူမ်ႈႁူဝ်ပၼ်မၢၼ်ႈ ဢွၼ်တၢင်း ၼႂ်းဢူၺ်းလီသၢမ်ၸုမ်း ပၢင်တိုၵ်း 1027 ၼၼ်ႉ။ ၵမ်းၼႆႉ ႁဝ်းမႃးတူၺ်းလွင်ႈဢၼ်ၶဝ်လႆႈယွမ်းၵႂႃႇၼႆႉၼႆ ၵွပ်ႈပိူဝ်ႈဝႃႈ မၼ်းယူႇတိတ်းၸပ်းၼႄၸပ်းမိူင်းၶႄႇလႄႈ ပေႃးဝႃႈဢမ်ႇယွမ်းၵူမ်ႈႁူဝ်ပၼ်မၢၼ်ႈ ပေႃးဢမ်ႇယွမ်းႁဵတ်းၸွမ်းၼင်ႇၶေႃႈၸီႉသင်ႇမၢၼ်ႈ ပေႃးၼႆၸိုင် မၢၼ်ႈၵေႃႈတိုၼ်းတေၸႂ်ႉသိုၵ်းဝႃႉၼၼ်ႉ ႁိပ်ႇထႅင်ႈတၢင်းၼိုင်ႈၼႆ သိုၵ်းၵူဝ်းၵၢင်ႉ MND ၼႆႉ တိုၵ်းယဝ်ႉလႄႈ ၸင်ႇၵႃႈလႆႈယွမ်းၶိုၼ်း လူင်ပွင်ၸိုင်ႈသိုၵ်းမၢၼ်ႈ။ ၵူၺ်းၵႃႈ ဢမ်ႇယွမ်းၸွမ်းလူင်ပွင်ၸိုင်ႈသိုၵ်းမၢၼ်ႈသေတႃႉၼႆၵေႃႈ မိူၼ်ၸိူင်ႉၼင်ႇ ၸုမ်းၵူဝ်းၵၢင်ႉ MNDAA ၼႆႉ ၶဝ်တိုၼ်းမေႃယူႇ ၽႂ်ပဵၼ်ၵူၼ်းလူင် ၽႂ်ယႂ်ႇ ၽႂ်မီးဢႃႇၼႃႇၼႆၵေႃႈ ၶဝ်ၽွမ်ႉတႃႇတေႁဵတ်းၸွမ်းၶေႃႈၸီႉသင်ႇၸုမ်းၼၼ်ႉႁေ ဢဝ်ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ၵတ်းၵတ်းယဵၼ်ယဵၼ် တႃႇတေသၢင်ႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ။ ၵူၺ်းၵႃႈ ဢၼ်ၶဝ်ႁဵတ်းၽိတ်းယူႇၼႆႉၼႆ ၽိတ်းလွင်ႈဢၼ် ဢဝ်ၸုမ်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼၼ်ႉ ပၵ်းသဝ်းဝႆႉ ၼႂ်းၼႃႈတီႈဢုပ်ႉပိူင်ႇၶဝ်ၼၼ်ႉ ၵမ်းသိုဝ်ႈလႄႈ ၸင်ႇလႆႈဝႃႈ ၵွႆၵႂႃႇ ၵမ်းၼိုင်ႈ။ ၵမ်းၼႆႉသမ်ႉ တေပဵၼ်လွင်ႈတၢင်းဢၼ်သိုၵ်းမၢၼ်ႈမၢင်ႁႅင်းတႄႉတႄႉလႄႈ ၵမ်းလိုၼ်းသုတ်းမႃးၵေႃႈ ၵႃႈလႆႈယွမ်းၶိုၼ်းသိုၵ်းမၢၼ်ႈၵူၺ်းၼင်ႇၵဝ်ႇ။ ဢၼ်ၼႆႉပွင်ႇဝႃႈ ၶဝ်ၸိူဝ်းၼႆႉ ဢၼ်လူင်ပွင်ၸိုင်ႈမၢၼ်ႈဝႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉၼႆသေ တႃႇတေမိပ်ႇငႅၼ်း တႃႇတေဢဝ်ၶႄႇၶဝ်ႈမႃးမိပ်ႇငႅၼ်းၸွႆႈ ယွၼ်းၼွင်ႉၼႃႇ တႃႇတေဢဝ်ၶႄႇမႃးမိပ်ႇငႅၼ်းၸွႆႈၼၼ်ႉၼႆ မၢၼ်ႈၶဝ်ၵပ်းသိုပ်ႇလႆႈၵူႈတၢင်း။ မိူၼ်ၸိူင်ႉၼင်ႇဝႃႉၵေႃႈ ယူႇပႃႈတႂ်ႈၶေႃႈၸီႉသင်ႇမၢၼ်ႈၵေႃႈ ၶိုင်ႈၼိုင်ႈယဝ်ႉ ၸိူင်ႉၼၼ်ၶႃႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်တႄႉမီးတႄႉယူႇၼၼ်ႉ ၵမ်းၼႆႉ ၸုမ်းထီႉသွင် မႃးထႅင်ႈ သိုၵ်းလွႆ TNLA။ သိုၵ်းလွႆ TNLA ၼႆႉ မႅၼ်ႈႁႅၼ်ႇသေပိူၼ်ႈမူတ်းမူတ်းၶႃႈ ၼႂ်းဢူၺ်းလီသၢမ်ၸုမ်းၼႆႉၼႃႇ မႅၼ်ႈႁႅၼ်ႇ ႁဵတ်းၵျၢင်ႉသမ်ႇၵျႃႉတႄႉတႄႉဝႃႈဝႃႈ ဢမ်ႇဝႃႈသိုၵ်းၶၢင် ဢမ်ႇဝႃႈသိုၵ်းၵူဝ်းၵၢင်ႉ ဢမ်ႇဝႃႈသိုၵ်း SSPP သိုၵ်းလွႆ TNLA ၶဝ်ၼႆႉ တိုၼ်းဢမ်ႇၵူဝ်ၸုမ်းလႂ်။ မၢၼ်ႈၵေႃႈ ၶဝ်တိုၵ်းတေႃႇပေႃးဢွင်ႇပေႉလႆႈလၢႆဝဵင်းသေ ၵမ်းလိုၼ်းသုတ်းမႃးၵေႃႈ ထုၵ်ႇၶႄႇမိပ်ႇငႅၼ်းႁေ ၵႃႈလႆႈယူႇပႃႈတႂ်ႈ ၽႃႇတိၼ်သိုၵ်းမၢၼ်ႈႁေ တႃႇတေတိုၵ်းၶိုၼ်းမၢၼ်ႈ ဢၼ်ဝႃႈၼၼ်ႉ ယၢပ်ႇယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢူၺ်းလီသွင်ၸုမ်းၼႆႉ ၵွႆယဝ်ႉ။ ၵမ်းၼႆႉ ဢၼ်တီႈၵႂႃႇမၢင်ထႅင်ႈ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇဝႃႈ ၼႂ်းၸုမ်းႁၵ်းလင်ၸိူဝ်ႉၸၢတ်ႈ ၼႂ်းၸုမ်းၵေႃႇၵၢၼ်ႁၢႆႉ ၼႂ်းမိူင်းတႆးပွတ်းႁွင်ႇ သၢမ်ၸုမ်းၼႆႉ တိုၼ်းတေလႆႈလူႉၵွႆ။ ၼႂ်းၼႃႈတီႈၵူဝ်းၵၢင်ႉၵုမ်းၵမ်ၵေႃႈ ၵူၼ်းမိူင်းလႆႈလူႉသုမ်းၼမ်ၼႃႇ။ ၵူၼ်းၼႂ်းၼႃႈတီႈ TNLA ႁိုဝ် သိုၵ်းလွႆၶဝ်ၵုမ်းၵမ်ၵၼ်ၵေႃႈ ၵူၼ်းမိူင်းလႆႈလူႉႁၢႆတၢႆၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလူႉႁၢႆတၢႆၼမ်သေဢမ်ႇၵႃး ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉၼင်ႇ ၶူဝ်းႁိူၼ်းၽိူၼ်ဝၢၼ်ႈ ဢုၵ်ႉၸႃႇပႅတ်ႈသေ မႃးလႃးဝူဝ်းၵႂၢႆးပိူၼ်ႈၸိူဝ်းၼႆႉ ထုၵ်ႇသိုၵ်းမၢၼ်ႈလႄႈ သိုၵ်းလွႆ TNLA ဢဝ်ၵိၼ်လၢႆတင်းၼမ် ဢဝ်ၵိၼ်ပႅတ်ႈ တင်းၼမ်တင်းလၢႆ တီႈၼႂ်းၸႄႈဝဵင်းၵျွၵ်ႉမႄး။ ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းမိူင်းၵုတ်ႈ ၸႄႈဝဵင်းမိူင်းမိတ်ႈ ၸႂ်ႉသိုၵ်းလွႆ ထွႆဢွၵ်ႇသေ ပၢႆလႆႈဢဝ်ႁူမ်ႇလူမ်ႈပၼ် ၸုမ်းသိုၵ်းမၢၼ်ႈထႅင်ႈ။ မိူၼ်ၸိူင်ႉၼင်ႇ ၸုမ်းဢူၺ်းလီ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ယွၵ်းယွႆးၵွႆၽီလႄႈ ဢၼ်ပႆႇၵွႆၼၼ်ႉ ၵိုတ်းၸုမ်း SSPP ဢၼ်သိုၵ်းဝႃႉလဵင်ႉဝႆႉ တႃႇတေၸႂ်ႉတိုၵ်း RCSS ၶိုၼ်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ လႆႈႁၼ်တႂ်ႈတႃယဝ်ႉ ၸွင်ႇၸႂ်ႈၶႃႈၼႆ။ ပေႃးဝႃႈလႆႈႁၼ်တႂ်ႈတႃၵႂႃႇၸိူင်ႉၼႆ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၸွမ်းငဝ်းလၢႆးဢၼ်ပိူင်ပဵၼ်ၼႆႉ ၽိူဝ်ႇဝၢႆးၵိုတ်းတိုၵ်းၵၼ်တင်းသိုၵ်းလွႆ TNLA ယဝ်ႉၼႆ ၵူၼ်း ၸိူင်ႉႁိုဝ်လႃႇ ၽူႈၶဵၼ်မၢၼ်ႈၼၼ်ႉ လူတ်းလူင်း လူတ်းယွမ်းလူင်းၵႂႃႇထႅင်ႈၸုမ်းၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လူတ်းယွမ်းၵႂႃႇထႅင်ႈၸုမ်းၼိုင်ႈ ဢၼ်မၢၼ်ႈၸႂ်လမ်ႁႅင်းၼႃႇၼႆႉ သၢမ်ၸုမ်းၼႆႉၶႃႈ။ သၢမ်ၸုမ်းၼႆႉ မၢၼ်ႈၸႂ်လမ်ႁႅင်းၼႃႇ ၵွပ်ႈသင်လႄႈ မၼ်းသိၵ်ႇၼႃႈမၢၼ်ႈႁႅင်းၼႃႇ မိူင်းတႆးပွတ်းႁွင်ႇ တီႈလႂ်ၵေႃႈမၢၼ်ႈသုမ်း တီႈလႂ်ၵေႃႈမၢၼ်ႈသုမ်းၼႆ။ ၵမ်းၼႆႉ တိုၵ်း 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 ၵမ်းၼႆႉ မၢၼ်ႈသုမ်းၼမ်ၼႃႇ။ ၵမ်းၼႆႉ မၢၼ်ႈၶိုၼ်းမႃးမိပ်ႇဢဝ်ၵမ်းၸုမ်းၸုမ်းႁႂ်ႈၼႆ ဢမ်ႇၵွႆဢမ်ႇၶၢမ်ႇလႆႈၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈတေလႆႈႁၼ်ထႅင်ႈဝႃႈ သိုၵ်းလွႆ TNLA ဢၼ်လႆႈဢဝ်ႁူမ်ႇလူမ်ႈပၼ်ၸုမ်းသိုၵ်းမၢၼ်ႈ မၼ်းၵေႃႈဢမ်ႇပိူင်ႈၵၼ်တင်း ၸုမ်းပျီႇသူႉၸိတ်ႉ။ ပျီႇသူႉၸိတ်ႉ ဢၼ်ဝႃႈၼႆႉ မၼ်းတင်းဢဝ်ႁူမ်ႇလူမ်ႈၵူၼ်းမိူင်းလႆႈ။ မိူၼ်ၸိူင်ႉၼင်ႇ သိုၵ်းလွႆ သိုၵ်းၵူဝ်းၵၢင်ႉၶဝ်ၼႆႉ ဢမ်ႇဢဝ်ႁူမ်ႇလူမ်ႈၵူၼ်းမိူင်း သမ်ႉပႆၶီႇၼဵၵ်းတဵၵ်းတဵင်ၵူၼ်းမိူင်း ႁႂ်ႈႁဵတ်းဝႆႉၵပ်းတူဝ် ဢၼ်ပဵၼ်ၸၢဝ်းၶိူဝ်းၶဝ်ထႅင်ႈ။ ၶၼၢတ်ႈပဵၼ်ၸုမ်းသိုၵ်း SSPP တင်းလႆႈႁဵတ်းဝႆႉ ၵပ်းတူဝ်သိုၵ်းလွႆ TNLA ၶဝ်ဝႆႉပႃး ၸႃႉၵႂႃႇၸိူဝ်းၼႆႉ ၶဝ်ၵေႃႈလႆႈဝႃႈ ၶဝ်ၵတ်ႉၶႅၼ်ႇႁၢႆႉတႄႉတႄႉ။ ပေႃးပဵၼ်ၸုမ်းၸၢဝ်းၶိူဝ်းၼႂ်းမိူင်းတႆးၼႆ လႆႈဝႃႈ သိုၵ်းၵူဝ်းၵၢင်ႉ သိုၵ်း TNLA ၼႆႉ ႁၢႆႉသေပိူၼ်ႈၶႃႈၼႃႇ ႁၢႆႉ။ ႁၢႆႉသေပိူၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၸုမ်းထီႉသၢမ် မိူင်းယၶႅင်ႇၼႆႉ သိုၵ်းမၢၼ်ႈမၼ်းတေတႅၼ်းတၢင်းလတ်းႁိုဝ် တႅၼ်းတၢင်းၵူင်ႉၼႆၼၼ်ႉ ႁဝ်းပႂ်ႉတူၺ်း။ မိူဝ်ႈလဵဝ်ၼႆႉ ဢၼ်မၢၼ်ႈဢဝ်မၢၵ်ႇပွႆႇသႂ်ႇတီႈႁူင်းယႃၼႆႉ မၼ်းတေႁႂ်ႈပဵၼ်လွင်ႈတၢင်းဢၼ်ဝႃႈ ၵူၼ်းမိူင်းႁိုဝ် ဢမ်ႇၸႂ်ႈၵူၼ်းမိူင်းႁိုဝ်၊ မေႃယႃႁိုဝ် ဢမ်ႇၸႂ်ႈမေႃယႃ ၵဝ်ဢမ်ႇႁူႉ။ ပေႃးဢမ်ႇၸႂ်ႈၵူၼ်းၸိူဝ်ႉၶိူဝ်းၵဝ် ပေႃးၼႆၸိုင် ၵဝ်တေတူပ်ႇပႅတ်ႈတင်းမူတ်းၼႆ။ ၵွပ်ႈပိူဝ်ႈၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပေႃးဝႃႈမၼ်းဢမ်ႇၵဝ်းယူႇႁဵတ်းၼႆၸိုင် မၼ်းတိုၼ်းတေဢမ်ႇဢုပ်ႉပိူင်ႇလႆႈ ၵူႈၵေႃႉၵူႈၸုမ်း ဢၼ်လူင်းလၢႆးမိုဝ်းၵိုတ်းတိုၵ်း ဢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉၼႆႉ ပေႃးမၼ်းဢမ်ႇၸႂ်ႉလၢႆးႁုၵ်ႉႁၢႆႉ ၸုမ်းၼႆႉတေႃႇၸုမ်းၼႆႉ ၸုမ်းၼၼ်ႉၵႂႃႇၸုမ်းၼၼ်ႉ မၼ်းမၢင်တၢင်းယၢင်းယဝ်ႉ မၼ်းၶိုၼ်းၵႂႃႇမၢင်တၢင်းႁွင်ႇ၊ ပေႃးမၼ်းမၢင်တၢင်းႁွင်ႇယဝ်ႉ မၼ်းတေၶိုၼ်းမႃးမၢင်တၢင်းယၢင်း။ ႁဵတ်းၼႆလႄႈ မၼ်းတေႁႂ်ႈမၼ်းသုၵ်ႉသၵ်ႉၵႂႃႇ ႁဵတ်းၼႆတီႈလဵဝ်။ ပေႃးမၼ်းဢမ်ႇသုၵ်ႉသၵ်ႉ ပေႃးၼႆၸိုင် မၼ်းတေသုမ်းမိူင်းဢၼ်တီႈမၼ်းလႆႈလၢႆလၢႆမိူင်း မၼ်းဢုပ်ႉလၢႆလၢႆမိူင်းဢၼ်ၼႆႉ မိူင်းမၼ်းတေၵႅပ်ႈၵႂႃႇ လၢႆးႁႃၵိၼ်မၼ်းၵေႃႈတေဢူၼ်ႈဢွၼ်ႇၵႂႃႇ လၢႆးတႃႇတေယွၼ်းတၢင်းၸွႆႈထႅမ်ၼွၵ်ႈမိူင်းၵေႃႈ မၼ်းတေဢမ်ႇမီးယဝ်ႉလႄႈ ၵမ်းၼႆႉတႃႇတေဝႃႈ မၼ်းတေႁႂ်ႈလွင်ႈသုၵ်ႉသၵ်ႉၶွင်ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၵိုတ်းယဵၼ်ၵႂႃႇၼၼ်ႉ မၼ်းပဵၼ်လႆႈၶႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈမၼ်းပဵၼ်လႆႈၸိူင်ႉႁိုဝ်လႃႇၼႆ ပေႃးဝႃႈမိူင်းၵတ်းယဵၼ်ၵႂႃႇ ပေႃးၼႆၸိုင် ႁဵတ်းၾႅတ်ႇတရႄႇဢၼ်ဝႃႈၼၼ်ႉ ၵူႈၸၢဝ်းၶိူဝ်းမီးသုၼ်ႇလႆႈတႅပ်းတတ်း ၵူႈၸၢဝ်းၶိူဝ်းမီးသုၼ်ႇလႆႈႁင်းၶေႃ မီးသုၼ်ႇ ပိူင်ပဵၼ် သုၼ်ႇလႆႈသုၼ်ႇပဵၼ်ၵူၼ်းၸၢဝ်းၶိူဝ်း သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇၽၵ်းၵႃႇၵူၼ်းမိူင်း။ ဢၼ်ၼႆႉလႄႈ သိုၵ်းမၢၼ်ႈဢၼ်ယၢမ်ႈၸႂ်ႉဢႃႇၼႃႇမိူၵ်ႈ ႁဵတ်းတေႃႇၵူၼ်းမိူင်း ႁဵတ်းႁၢႆႉမိူၵ်ႈတေႃႇၵူၼ်းမိူင်းႁဝ်းၶႃႈမႃးယူႇ ပီယၢဝ်းၶၢဝ်းႁိုင်ၼႆႉ တႃႇမၼ်းတေၵိုတ်းလိုဝ်ႈလႄႈ ယွမ်းႁဵတ်းပၼ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇၼၼ်ႉ ဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်တေႁူမ်ႈၵၼ်တင်းရတ်ႉသျႃးသေ တႃႇတေၽဵဝ်ႈမူတ်းၸုမ်း ၵေႃႇၵၢၼ်ႁၢႆႉၼႂ်းမိူင်းႁူမ်ႈတုမ်ဢၼ်ဝႃႈၼၼ်ႉ ၸုမ်းသိုၵ်းလုၵ်ႉၽိုၼ်ႉၵူႈၸုမ်းၸုမ်းၼႆႉၼႃႇ ဢမ်ႇဢဝ်ၵၢၼ်မိူင်းၵႄႈလိတ်ႈ ဢဝ်ၵၢၼ်သိုၵ်းၶဝ်ႈၵႄႈလိတ်ႈၼႆႉ မၼ်းမၵ်းမၼ်ႈဝႃႈပဵၼ်ၽူႈၵေႃႇၵၢၼ်ႁၢႆႉ မၼ်းပဵၼ်ၽူႈၵေႃႇၵၢၼ်ႁၢႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်မၼ်းမၵ်းမၼ်ႈဝႃႈပဵၼ်ၽူႈၵေႃႇၵၢၼ်ႁၢႆႉၼႆႉ ၸုမ်း PDF ၸုမ်းသိုၵ်းၶၢင် KIA သွင်ၸုမ်းၼႆႉ ပၵ်းတႃပႂ်ႉတူၺ်းၶႃႈၼႃႇ ပၵ်းတႃပႂ်ႉတူၺ်း။ ၵွပ်ႈသင်လႄႈဝႃႈၼၼ်လႃႇ ၼႂ်းၸုမ်းသိုၵ်းလွႆ TNLA ၵေႃႈ ယူႇၸွမ်းၸုမ်း PDF ဢမ်ႇထွမ်ႇၶေႃႈၸီႉသင်ႇၸုမ်း PDF။ PDF ၼႆႉသမ်ႉ လုၵ်ႉတီႈလႂ်မႃးလႃႇ ပဵၼ်လူင်ပွင်ၸိုင်ႈ NUG။ ပေႃးဝႃႈလူင်ပွင်ၸိုင်ႈ NUG တေမီးႁႅင်းၶိုၼ်ႈမႃး ၼႂ်းလူင်ပွင်ၸိုင်ႈ NUG ၼႆႉ မီးလွႆ မီးၵူဝ်းၵၢင်ႉ မီးဝႃႉ မီးမၢၼ်ႈ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇၸႂ်ႈမၢၼ်ႈမိၼ်းဢွင်ႇလၢႆႇ ၵူၺ်းၵႃႈပဵၼ်မၢၼ်ႈၽၢႆႇဢွင်ႇသၢၼ်းသူႉၵျီႇ။ ဢၼ်ၼႆႉမၼ်းပဵၼ်ၸုမ်း PDF ၼႆႉ မၼ်းပဵၼ်ၸုမ်းသိုၵ်းဢၼ်လွၵ်ႇတႃၵူၼ်းမိူင်းဝႆႉ။ မၼ်းပဵၼ်သိုၵ်းဢၼ်လွၵ်ႇတႃၵူၼ်းမိူင်းဝႆႉ။ ၵွပ်ႈပိူဝ်ႈသင်လႄႈၼႆ မၢၵ်ႇဢၼ်မၼ်းပဵၼ်မၢၵ်ႇလုၵ်ႈယႂ်ႇယႂ်ႇၼႆႉၼႆႉ ၵမ်းၼႆႉ ပေႃးဝႃႈမၼ်းပဵၼ်ၾႅတ်ႇတရႄႇၵႂႃႇၼႆ တေလႆႈမႅင်ႇပဵၼ်လၢႆၵိပ်ႇလၢႆၵိပ်ႇၼႆႉ တေလႆႈမႅင်ႇပဵၼ်လၢႆၵိပ်ႇဢႃႈ။ ၵမ်းၼႆႉ ပေႃးမႅင်ႇပဵၼ်လၢႆၵိပ်ႇၼႆ ၵိပ်ႇတီႈဢၼ်မၼ်းတေလႆႈၵိၼ်ၼၼ်ႉၼႆႉ မၼ်းတေလႆႈၵိၼ်ၵိပ်ႇလဵဝ်ၵူၺ်း။ မိူဝ်ႈဢွၼ်တၢင်းၼႆႉ မၼ်းတေမီးယူႇ 10 ၵိပ်ႇ။ ၵမ်းၼႆႉ ပေႃးဝႃႈပဵၼ်ၾႅတ်ႇတရႄႇသင်သိင်ၸႃႉၵႂႃႇၸိူဝ်းၼၼ်ႉ မၼ်းၵေႃႈတေလႆႈၵိပ်ႇၼိုင်ႈ ထႅင်ႈၵဝ်ႈၵိပ်ႇၵေႃႈ တေလႆႈမႅင်ႇၵၼ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼႆၼႆႉ မၼ်းတိုၼ်းဢမ်ႇႁႂ်ႈမိူင်းၼၼ်ႉၵတ်းယဵၼ်လႆႈ ၼႂ်းမိူင်းႁူမ်ႈတုမ်မႃး။ သိုၵ်းယၶႅင်ႇ ထုၼ်းမျၢတ်ႈၼႆႉ ပၢႆးဝူၼ်ႉလႅတ်းသႅဝ်း ၶိုတ်းၵၢပ်ႈ ပေႃးတၢၼ်ႇၼၼ်ႉၼႆႉ ပေႃးဝႃႈ ထုၼ်းမျၢတ်ႈၼႆႉၼႆႉ ပဵၼ်လူင်ပွင်ၸိုင်ႈ ပဵၼ်ႁူဝ်ပဝ်ႈလူင် ၸုမ်းသိုၵ်းယၶႅင်ႇ ၸုမ်းသိုၵ်းယၶႅင်ႇၵေႃႈ ယွမ်းႁပ်ႉ ပၢႆးဝူၼ်ႉတၢင်းၸဵၼ်းၸႃး ဢၼ်ၵတ်ႉၶႅၼ်ႇမၼ်းၸဝ်ႈ ၵေႃႉၼိုင်ႈ။ ၵမ်းလိုၼ်းသုတ်းမႃး ပေႃးမၢၼ်ႈမိပ်ႇငႅၼ်းၸိူင်ႉၼႆ မၼ်းတေႁဵတ်းၸိူင်ႉႁိုဝ်။ ၵွပ်ႈပိူဝ်ႈမၼ်းႁဵတ်းၽိတ်းတီႈဢၼ်မႃးႁူမ်ႈမိုဝ်း တင်းသိုၵ်းလွႆ သိုၵ်းၵူဝ်းၵၢင်ႉ ပိုတ်ႇပၢင်တိုၵ်း 1027 ၼၼ်ႉသေ တႃႇတေႁဵတ်းႁႂ်ႈသိုၵ်းမၢၼ်ႈ တႃႇတေႁႂ်ႈသိုၵ်းမၢၼ်ႈၼၼ်ႉ သုမ်းမိူင်းတႆးပွတ်းႁွင်ႇ။ ဢၼ်ၼႆႉလႄႈ သိုၵ်းရၶႅင်ႇ ႁဵတ်းၽိတ်းဢၼ်ၼႆႉ၊ မၼ်းဝူၼ်ႉၽိတ်းဢၼ်ၼႆႉ။ ၵမ်းလိုၼ်းသုတ်းမႃး တႃႇတေပိုင်ႈဢိင်ၸႂ်ယႂ်ႇသိုၵ်းၵူဝ်းၵၢင်ႉ တႃႇတေပိုင်ႈဢိင်ၸႂ်ယႂ်ႇသိုၵ်းလွႆ TNLA ဢမ်ႇပိုင်ႈဢိင်ၸႂ်ယႂ်ႇလႆႈ။ ၵွပ်ႈပိူဝ်ႈ မၢၼ်ႈတတ်းသဵၼ်ႈတွင်ႇၼွင်ႇ သဵၼ်ႈဢဵၼ်တွင်ႇၼွင်ႇမၼ်းပႅတ်ႈယဝ်ႉ တႃႇတေလႅၼ်ႈၼၼ်ႉ ဢမ်ႇၶိုတ်းလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၸုမ်းသိုၵ်းရၶႅင်ႇ ၸုမ်းသိုၵ်းရၶႅင်ႇ တဵမ်တူဝ်ႁပ်ႉဝူတ်ႈၵၢမ်ႇ ဢၼ်မႃးႁဵတ်းႁႂ်ႈမိူင်းတႆးပွတ်းႁွင်ႇ သုၵ်ႉတေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၵူၼ်းမိူင်းတႆးႁဝ်းလႆႈသုမ်း ဢၼ်ၵူၼ်းမိူင်းတႆးႁဝ်းလႆႈတုၵ်ႉၶ ဢၼ်ၵူၼ်းမိူင်းတႆးႁဝ်းလႆႈသုမ်း ဢုၵ်ႉၸႃႇပႅတ်ႈၸေးၸိူဝ်းၼၼ်ႉၵေႃႈ ပႃးထုၼ်းမျၢတ်ႈၼၢႆႇ ၽူႈဢွၼ်ႁူဝ်ၸုမ်းသိုၵ်းရၶႅင်ႇ ပဵၼ်ၽႅၼ်ၵၢၼ် 1027 ၼၼ်ႉ ၵမ်းသိုဝ်ႈ ၼႃႈ ၸွင်ႇပႃးႁူႉၶႃႈၼႄႇ။ ဢၼ်ၵူၼ်းမိူင်းတၢႆၼၼ်ႉ ဢမ်ႇၸႂ်ႈတၢႆယွၼ်ႉ တူဝ်ၸဝ်ႈၵဝ်ႇႁဵတ်းၽိတ်း၊ တၢႆယွၼ်ႉၽူႈဢွၼ်ႁူဝ် ဢၼ်ဝူၼ်ႉၽိတ်းၼၼ်ႉလႄႈ ၸင်ႇလႆႈပဵၼ်မႃး။ မေႃယႃၵူၼ်းမိူင်း ၸႃႉၼႆႉ တၢႆယွၼ်ႉၽူႈဢွၼ်ႁူဝ် ဢမ်ႇမီးပၢႆးဝူၼ်ႉထိုင်တီႈၼၼ်ႉၶႃႈယဝ်ႉ ၼႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇ သိုပ်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 12 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈတင်း သိုၵ်းရတ်ႉသျႃး ႁူမ်ႈၵၼ် တေၽဵဝ်ႈၸုမ်းၵေႃႇၵၢၼ်ႁၢႆႉ ၼႂ်းမိူင်းႁူမ်ႈတုမ်။ သွင်သိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇႁူင်းယႃ ၸုမ်းရၶႅင်ႇၶဝ် ၵူၼ်းမိူင်းလူႉတၢႆတင်းၼမ် ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈ ၵူၼ်းၼွၵ်ႈမိူင်း ၶဝ်ႈမႃး ပေႃးၼႆၸိုင် မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ မၼ်းၵေႃႈ ၸႂ်ႉဢႃႇၼႃႇမိူၵ်ႈၶႃႈၼႃႈ။ မၼ်းၵေႃႈ ၸႂ်ႉဢႃႇၼႃႇမိူၵ်ႈ၊ မၼ်းၵေႃႈ ၸႂ်ႉဢႃႇၼႃႇပႅတ်ႈလၢႆ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၶဝ်ၼၼ်ႉ ၼင်ႇႁိုဝ်တေဢမ်ႇပဵၼ်မႃးလႆႈ၊ ၼင်ႇႁိုဝ်တေပဵၼ်လွင်ႈသုၵ်ႉသၵ်ႉၶဝ်ၼၼ်ႉၼႆႉ မၼ်းၵေႃႈၼႅတ်ႈၶတ်းၸႂ် မၼ်းၵေႃႈၼႅတ်ႈၶတ်းၸႂ် တႃႇတေႁႂ်ႈမၼ်းသုၵ်ႉ။ ဢၼ်တီႈမၼ်းၶႂ်ႈလႆႈၼႆႉ ၵွပ်ႈသင် ၶႂ်ႈမီးဢူၺ်းလီ ၶႂ်ႈမီးဢူၺ်းလီ ၶႂ်ႈလႆႈ ဢၼ်ပဵၼ်တေႃႇၼမ်ႉမၼ်း ဢၼ်သူင်ႇဢွၵ်ႇတၢင်းမိူင်းၶႄႇလႄႈ တႃႇတေလႆႈသိုဝ်ႉဢဝ်ၼမ်ႉမၼ်း ထၢတ်ႈသီႇၼၼ်ႉ တီႈမိူင်းမၢၼ်ႈထႅင်ႈလွင်ႈၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးၽွၼ်းလီလႄႈ ၽွၼ်းပရယူတ်ႇၼၼ်ႉ သိုၵ်းတၢင်ႇမိူင်း ပိူၼ်ႈတိုၼ်းတေဢမ်ႇၶဝ်ႈမႃးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းမိူင်းတႆးႁဝ်းၶႃႈ ဢၼ်ၸုမ်းသိုၵ်းတႆး SSPP ၶဝ်ၵုမ်းၵမ်ၼၼ်ႉ မိူဝ်ႈလဵဝ် ယွၵ်းယွႆးၵွႆၽီယဝ်ႉ။ ၵူၺ်းၵႃႈ SSPP တိုၵ်ႉဝႃႈ ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉ ၶႃႈႁဝ်းၵေႃႈ ပဵၼ်ဢၼ်မႆႈၸႂ် သုၵ်ႉၸႂ်ၸွမ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၼွင်ႉၶဝ်လႆႈႁၼ်ယူႇဝႃႈ SSPP ၶဝ်ၶတ်းၸႂ်တႃႇတေႁဵတ်းသဵၼ်ႈတၢင်းသၢႆတၢင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၵႂႃႇငၢႆႈမႃးလူမ်ၼႆႉ ဢၼ်ၼၼ်ႉၽိတ်းယဝ်ႉၶႃႈ။ ဢၼ်ၼၼ်ႉဢမ်ႇၸႂ်ႈၸုမ်းသိုၵ်း SSPP ႁဵတ်းၶႃႈ၊ ပဵၼ်ၸုမ်းၵူၼ်းၵႃႉလဝ်ႈပၢၼ်ႇၶႄႇၶဝ် တႃႇတေမႄးၶႂၢၵ်ႈၼႃႈတီႈ ဢဝ်ၶူဝ်းၶွင် ဢၼ်မီးၵႃႈၶၼ်ယႂ်ႇ ၼႂ်းၽႅၼ်ႇလိၼ်မႄႈမိူင်းတႆးၼၼ်ႉ သူင်ႇဢွၵ်ႇတၢင်းမိူင်းၶႄႇ။ ဢၼ်ဢဝ်ႁူမ်ႇလူမ်ႈၼၼ်ႉ သမ်ႉပဵၼ်ၸုမ်းသိုၵ်းၶူဝ်းၶဵဝ် SSPP ၶဝ်။ ဢၼ်ၼႆႉ ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ပေႃးလႆႈႁူႉလႆႈထွမ်ႇလႆႈယိၼ်းၵၼ်ၵႂႃႇ။ ဢမ်ႇၸႂ်ႈ SSPP ႁဵတ်းပၼ်တႃႇၵူၼ်းမိူင်းၶႃႈ။ SSPP ၶၢႆၵိၼ်ၶွင်ၽႅၼ်ႇလိၼ်ၵူၼ်းမိူင်းတႆးႁဝ်းၶဝ်။ ၵမ်းလိုၼ်းသုတ်းမႃး ဢမ်ႇမီးသင်တႃႇတေၵိၼ်ယဝ်ႉ။ ၵမ်းလိုၼ်းသုတ်းမႃး SSPP ၶဝ် ဢမ်ႇႁူႉလွၵ်းလၢႆးတႃႇတေႁႃငိုၼ်းလႄႈ တေႁဵတ်းႁႂ်ႈႁဝ်းၶႃႈၵူၼ်းမိူင်းၵွတ်ႇၽၢၼ် လႄႈ ဢၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး လႆႈယူႇသဝ်း ဢၼ်လႆႈယူႇသဝ်း သၢင်ႈမႃးပီယၢဝ်းၶၢဝ်းႁိုင်ၼၼ်ႉ ၵမ်းလိုၼ်းသုတ်းမႃး လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၵႂႃႇႁႃၵိၼ်ၸၢင်ႈယူႇမိူင်းပိူၼ်ႈ။ ၵူၺ်းၵႃႈ ဢၼ်သိုင်ႇငိူၼ်ႈလွင်ႈတႄႉသေ ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၵူၼ်းၼႂ်းၸုမ်းသိုၵ်းၶူဝ်းၶဵဝ် SSPP ဢမ်ႇမီးတႃတူၺ်းတၢင်းလႂ်။ ၶတ်းၸႂ်တႃႇ ဢၼ်ၶဝ်ၶတ်းၸႂ်ၼၼ်ႉ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈ၊ ၶတ်းၸႂ်လွၵ်ႇငိုတ်ႈပေႃႈမႄႈပီႈၼွင်ႉၵူၼ်းမိူင်း၊ ၶတ်းၸႂ်လႅၼ်တႃႇတူဝ်ၸဝ်ႈၵဝ်ႇ တေမီးငိုၼ်းၸႂ်ႉၼႂ်းၼႃႈႁိူၼ်းတႃယေး၊ လုၵ်ႈလၢင်းၼၢင်းမေး ဢမ်ႇလႆႈတုၵ်ႉၶ။ ၵူၺ်းၵႃႈ သၽႃႇဝ ဢၼ်ၵူၼ်းၽၵ်းၵႃႈၵူၼ်းမိူင်းႁဵတ်းယူႇၼႆႉ ၶဝ်ႈၼႃးတႃႇတေလႆႈမႃး သႂ်ႇယွင်သႂ်ႇယေးၼၼ်ႉ တုၵ်ႉၶယၢပ်ႇၽိုတ်ႇတၢၼ်ႇႁိုဝ်။ မၢင်ၵေႃႉႁဵတ်းပေႃးဢမ်ႇတၼ်းၵုမ်ႇထူၼ်ႈပီ ၶဝ်ႈမူတ်းၵႂႃႇ။ ၵူၺ်းၵႃႈ ပုၼ်ႈတႃႇတပ်ႉၸုမ်းသိုၵ်းၶူဝ်းၶဵဝ် SSPP ၼႆႉ ဢမ်ႇဝူၼ်ႉထိုင်လႂ် ဢမ်ႇဝူၼ်ႉထိုင်ၵၢင်ၸႂ်ၵူၼ်းမိူင်း ဢမ်ႇမီးၸႂ်မႅတ်ႉတႃႇဢီးလူၼိူဝ်ပေႃႈမႄႈၵူၼ်းမိူင်းသေဢိတ်း။ ပေႃးယွၼ်းမႃးၵေႃႈ ႁႂ်ႈလူဝ်ႇလႆႈသႂ်ႇသၢင်ႈပၼ်ၵမ်းသိုဝ်ႈ၊ ဢမ်ႇမီးၵေႃႈၵႃႈလႆႈသိုဝ်ႉ၊ ဢမ်ႇမီးၵေႃႈၵႃႈလႆႈႁႃ။ ၵွပ်ႈပိူဝ်ႈၼၼ်လႄႈ ၼမ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ ယွတ်ႈလႆယွၼ်ႉသိုၵ်းၶူဝ်းၶဵဝ်မေႃလႅၼ် ပႅတ်ႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးဝႃႈ ဢဝ်ၵၢၼ်ၸိူဝ်ႉၸၢတ်ႈမႃးပဵၼ်ယႂ်ႇ ႁဵတ်းၼႆယူႇၶိုၼ်းၶိုၼ်းဝၼ်းဝၼ်း။ မိူဝ်ႈလႂ်လႃႇ ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်း တေလႆႈယူႇၵတ်းယူႇယဵၼ် တေဢမ်ႇမီးၽေးၶဵၼ်ၶဝ်ႈမႃး ပုၼ်ႈတႃႇႁဝ်းႁႃးတေလႆႈႁဵတ်းၵၢၼ်ႁႃလဵင်ႉတွင်ႉ လႄႈႁႃလဵင်ႉပႃးတပ်ႉသိုၵ်းၼၼ်ႉ တေထိုင်ယၢမ်းလႂ်ၶႃႈၼေႃႈ ၶႂ်ႈႁူႉဢေႃႈ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ သဵင်ၵၢင်ၸႂ်ၵူၼ်းမိူင်း ၽၢၵ်ႇပၼ်ၸုမ်းသိုၵ်းၶူဝ်းၶဵဝ်ၶႃႈၼႃႇ။ ဢၼ်ၼႆႉၵေႃႈ ပွတ်းႁွင်ႇၼႆၶႃႈ။ ဢၼ်ၼႆႉၵေႃႈ လိင်ႇၶမ်းပီႇၼႆၶႃႈၼေႃႈ တႅမ်ႈတၢင်ႇ ၸၢဝ်းၶိူဝ်း ၶၢဝ်ႇၸၢဝ်းၶိူဝ်းမိူင်းႁူမ်ႈတုမ်ၶႃႈ။ TNLA ႁွင်ႉၵူၼ်းၵႃႉမိူင်းၶႄႇ မႃးၶုတ်းႁႄႈႁႃယၢတ်ႇ တီႈမၢၼ်ႈတူင်ႇ ဝၼ်းထီႉ 12 12 လိူၼ် ပီ 2025။ ၵူၼ်းပိုၼ်ႉတီႈၶဝ်တႄႉ လၢတ်ႈဝႃႈ TNLA လႄႈ ၵူၼ်းၵႃႉမိူင်းၶႄႇၶဝ် တိုၵ်ႉၸၢမ်းၶုတ်းႁႄႈ တိုၵ်ႉၸၢမ်းၶုတ်းႁႄႈႁႃယၢတ်ႇ ၼႂ်းၸႄႈဝဵင်းမၢၼ်ႈတူင်ႇ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ႁူမ်ႈမိုဝ်းၵၼ်တင်းၵူၼ်းၵႃႉၶႄႇသေ ႁၢင်ႈႁႅၼ်းၶုတ်းႁႄႈႁႃယၢတ်ႇ ၼႂ်းပိုၼ်ႉတီႈမၢၼ်ႈတူင်ႇသေ ယၢမ်းလဵဝ် တိုၵ်ႉၸၢမ်းၶုတ်းႁႄႈၼၼ်ႉယူႇလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈသၢၼ်ၶတ်း။ ၶူင်းၵၢၼ်ၶုတ်းႁႄႈဢၼ်ႁႃယၢတ်ႇၼၼ်ႉ တေၸၢင်ႈၶုတ်းတူၺ်း ၼႂ်းပီ 2025 သေ တေတႄႇႁႅၵ်ႈၶုတ်း တေတႄႇႁႅၵ်ႈႁဵတ်းပဵၼ်တၢင်းၵၢၼ် ၼႂ်းပီ 2026။ ယၢမ်းလဵဝ် ပိူင်လူင်မၼ်း တေၸၢမ်းတူၺ်း ၼႂ်းၵႄႈမိူင်းဝီး လႄႈ ဝဵင်းမၢၼ်ႈတူင်ႇၼႆယူႇယဝ်ႉ။ ၼႂ်းၵႄႈမိူင်းဝီး လႄႈ မၢၼ်ႈတူင်ႇၼႆယူႇယဝ်ႉ။ တေႃႈလဵဝ် တိုၵ်ႉၶုတ်းၸၢမ်းတူၺ်းယူႇ ၼႂ်းၸႄႈဝဵင်းမၢၼ်ႈတူင်ႇၼႆႉယဝ်ႉ။ ၶၢဝ်ႇမိူင်းတႆးပွတ်းႁွင်ႇ ဝဵင်းမၢၼ်ႈတူင်ႇ ၵၢၼ်ၶုတ်းႁႄႈႁႃယၢတ်ႇ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉတႄႉ မၼ်းပဵၼ်ၸုမ်းသိုၵ်း ဢၼ်ႁႃပၢႆးမၢၵ်ႈမီးလႄႈ ၵႂႃႇၵမ်ႈပႃႈၼမ် ဢၼ်ပဵၼ်ၵူၼ်းၼႂ်းမိူင်းတႆး ဢၼ်ပဵၼ်ၸုမ်းသိုၵ်းၼႂ်းမိူင်းတႆး ၸုမ်းလုၵ်ႈၸုမ်း FPNCC ၼႆႉ တေပိုင်ႈဢိင်ၶႄႇ ၵမ်ႈပႃႈၼမ်ၶႃႈ။ တေပိုင်ႈဢိင်ၶႄႇ ၵမ်ႈပႃႈၼမ်ၶႃႈၼႃႇ။ ဢမ်ႇၸႂ်ႈဝႃႈ ဢမ်ႇပိုင်ႈဢိင်ၶႄႇ ယူႇဢမ်ႇလႆႈႁႃႉၼႆ ဢမ်ႇယူႇလႆႈၶႃႈ။ ပေႃးဝႃႈဢမ်ႇမီးၶႄႇ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ၶဝ်ယူႇၸွမ်းၶႄႇ ၶဝ်ႁဵတ်းၵၢၼ်ပၼ်ၶႄႇ။ ၵွပ်ႈပိူဝ်ႈၼၼ်လႄႈ ၶႄႇၼႆႉ ၸႂ်ႉလွၵ်းလၢႆးၶုမ်ႇမိဝ်ႇၼိတ်ႉ ပေႉၵိၼ်ၵူၼ်းမိူင်း မိူဝ်ႈမၼ်းပႆႇႁိူဝ်ႈႁိူင်း။ မၼ်းႁိူဝ်ႈႁိူင်းမႃး ၵူၼ်းမိူင်းၵေႃႈ ယူႇၵျေႃႇၵိၼ်သႃႇၵႂႃႇဢိတ်း ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းဢၼ်ၵတ်းယဵၼ်။ ပေႃးဝႃႈပဵၼ်မိူင်းဢၼ်လိူမ်ႈတူၼ်ႈ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဝႃႉ UWSA ၵုမ်းၵမ်လႄႈသင်၊ ယူႇၼႂ်းၼႃႈတီႈ TNLA ၵုမ်းၵမ်လႄႈသင်၊ ယူႇၼႂ်းၼႃႈတီႈ သိုၵ်းၵူဝ်းၵၢင်ႉ MNDAA ၶဝ်ၸိူဝ်းၼႆႉလႄႈသင် ပေႃးၼႆၸိုင် ဢၼ်ၼၼ်ႉ တေလႆႈတုၵ်ႉၶၶႃႈၼႃႇ၊ တိုၼ်းတေလႆႈတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းဢၼ်တီႈၵဝ်ၶႃႈတေမႃးလၢတ်ႈတွၼ်ႈၵမ်းလိုၼ်းၼၼ်ႉၵေႃႈ တေပဵၼ် တေပဵၼ်ၶၢဝ်ႇဝႃႉ ဢုပ်ႇၵၼ်ဝႃႈ တေဢဝ်ထိုင်လႂ် ၼႂ်းၼႃႈတီႈမိူင်းတႆးၼၼ်ႉၼႆႉ ၶၢဝ်ႇတေမႃးၽတ်းႁေႃးပဵၼ်ၵမ်းလိုၼ်းသုတ်း။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈၶၢဝ်ႇ သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 12 လိူၼ် ပီ 2025။ ဢၼ်ၼႆႉၵေႃႈ မႂ်ႇသုင်ဝၼ်း မႂ်ႇသုင်ၼႂ်းဝၼ်းထီႉ 12 12 လိူၼ် ပီ 2025။ မိူဝ်ႈဝႃးၼႂ်းဝၼ်းထီႉ 11 12 လိူၼ် ပီ 2025 ၸုမ်းပလိၵ်ႈႁၢၼ်ယေးမိူင်းမၢၼ်ႈ တီႉၺွပ်းလႆႈၵူၼ်းထႆး ဢၼ်ႁဵတ်းၵၢၼ်ၽိတ်းမၢႆမီႈ ၵပ်းၵၢႆႇလွင်ႈၵဵဝ်ႇၶွင်ႈယႃႈမဝ်းၵမ်သေယဝ်ႉ ပၢႆႈဢွၵ်ႇၼႂ်းၸိုင်ႈထႆး ၵႂႃႇမႅပ်ႇတူဝ်ဝႆႉ တီႈဝဵင်းတႃႈၶီႈလဵၵ်းသေယဝ်ႉ ၶိုၼ်းထုၵ်ႇၺႃးယေးပလိၵ်ႈမၢၼ်ႈ ၺွပ်းတူဝ်လႆႈ တီႈဝဵင်းတႃႈၶီႈလဵၵ်း။ ၸႄႈတွၼ်ႈၵဵင်းတုင် လႅၼ်လိၼ်တႆးထႆး ၸိုင်ႈတႆးပွတ်းဢွၵ်ႇၶူင်းယဝ်ႉ ယဝ်ႉၶိုၼ်းသူင်ႇတူဝ် ပၼ်ၶိုၼ်းပလိၵ်ႈႁၢၼ်တမ်းၼူတ်ႇထႆး တီႈမႄႈသၢႆၵႂႃႇမိူဝ်ႈဝႃးၼႆယူႇယဝ်ႉ။ လႆႈႁူႉၸွမ်းၶၢဝ်ႇထႆးၼႂ်းပိုၼ်ႉတီႈ ၶဝ်လၢတ်ႈၼႄၼင်ႇၼႆ။ မႂ်ႇသုင်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ လွၵ်းလၢႆးပၵ်းပိူင် မိူဝ်ႈလဵဝ်ၼႆႉ ပိူၼ်ႈၵေႃႈႁိပ်ႇ မိူၼ်ၸိူင်ႉၼင်ႇဝႃႈ မၢၼ်ႈၵေႃႈၵူဝ် ၵွပ်ႈပိူဝ်ႈမၼ်းဢွၵ်ႇမႃးၼႂ်းၼႃႈတီႈမိူင်းမၢၼ်ႈၼႆႉ မၼ်းၼမ်ႁႅင်းတႄႉတႄႉၶႃႈၼႃႇ၊ မၼ်းၼမ်ႁႅင်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၼႆႉ တႃႇတေဢဝ်တူဝ်မၼ်းလွတ်ႈၶိုၼ်းၼၼ်ႉ မၼ်းၵေႃႈတိုၼ်းတေႁဵတ်းၵူႈလွၵ်းၵူႈလၢႆးၶႃႈၼႃႇ။ မၼ်းၵေႃႈတိုၼ်းတေႁဵတ်းၵူႈလွၵ်းၵူႈလၢႆးၶႃႈ။ ၵမ်းၼႆႉၵေႃႈ ႁဝ်းတေမႃးတူၺ်းၶၢဝ်ႇဢၼ်တီႈ သိုၵ်းဝႃႉၶဝ်မီးၽႅၼ်ၵၢၼ်တႃႇတေဢဝ်မိူင်းတႆး မီးတီႈလႂ်ၽွင်ႈၼႆၼၼ်ႉၶႃႈၼေႃႈ။ လွႆးလွႆးၶႃႈၼေႃႈ။ ၸႂ်ၵတ်းၵတ်းဢိတ်းၼိုင်ႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝႃးလႆႈငိၼ်းၶၢဝ်ႇလပ်ႉ သိုၵ်းဝႃႉၶဝ် ပေႃးထိုင်မႃးပီ 2026 တေႃႇထိုင် 2027 ၼႆႉ တေဢဝ်ၵေးသီး မိူင်းၵိုင် လၢႆးၶႃႈ ပၢင်လူင် ႁူဝ်ပူင်း မိူင်းၼွင် မိူင်းသူႈ ၶူဝ်လမ် ၶူဝ်လမ်ၸိူဝ်းၼႆႉ ဝႃႉၶဝ်တေဢၢၼ်းႁႂ်ႈမၼ်းပဵၼ်ၼႃႈတီႈဝႃႉၶဝ် ဢုပ်ႉပိူင်ႇ မူတ်းမူတ်းဝႃႈၼႆ။ လုင်းလုၵ်ႈယိင်းသိုၵ်းဝႃႉၶဝ် လၢတ်ႈၼႄၶႃႈႁဝ်းၸိူင်ႉၼင်ႇၼႆၶႃႈ။ ပဵၼ်ႁိုဝ်ၶႃႈ မိူင်းၵိုင် ၵေးသီး မိူင်းၵိုင် လၢႆးၶႃႈ ပၢင်လူင် ႁူဝ်ပူင်း မိူင်းၼွင် မိူင်းသူႈ ၶူဝ်လမ်ၼႆႉ တေပဵၼ်ၼႃႈတီႈဝႃႉ UWSA ၵုမ်းၵမ်တင်းမူတ်းဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ SSPP ႁဝ်းၶႃႈ ဢၼ်ယူႇပွတ်းတွၼ်ႈၼၼ်ႉ တေဢဝ်ႁူဝ်သူၸဝ်ႈ ၵႂႃႇဝၢင်းဝႆႉတီႈလႂ်ထႅင်ႈ၊ တေဢဝ်ႁူဝ်သူၸဝ်ႈ ၵႂႃႇၽၢၵ်ႇဝႆႉတီႈတိၼ်ဝႃႉၵေႃႉလႂ်ထႅင်ႈၼႆ။ ဢၼ်ၼႆႉ ၶႂ်ႈထၢမ်တူၺ်းၽွင်ႈၶႃႈၼႃႇ၊ ၶႂ်ႈထၢမ်တူၺ်း။ ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈထၢမ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်ပိူၼ်ႈမီးဝၢင်းၽႅၼ်ဝႆႉၼၼ်ႉၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်၊ ႁဝ်းၶႃႈတေၸႂ်ႉလွၵ်းလၢႆးၸိူင်ႉႁိုဝ်၊ ႁဝ်းၶႃႈတေဢဝ်ၵုင်ႇမုၼ် ၽူႈႁတ်းႁၢၼ် ဢၼ်တိုၵ်ႉႁဵတ်းပွႆးၵႂႃႇ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉ တေဢဝ်ၼႃႈၼၼ်ႉၵႂႃႇဝႆႉတီႈလႂ်၊ တေဢဝ်ၸိုဝ်ႈသဵင်လႄႈ ၵူၼ်းၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ဝၢင်းၼႃႈတႃၸိူင်ႉႁိုဝ်ၼႆ ဢၼ်ၼႆႉ ၶႃႈႁဝ်းၶႂ်ႈႁူႉၶႃႈၶႃႈ၊ ၶႂ်ႈႁူႉတႄႉတႄႉ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈယူႇၸိူဝ်းၼႆႉ ဢမ်ႇၸႂ်ႈဝႃႈပိူၼ်ႈသႄႉၼႄးသူၸဝ်ႈ၊ ၵူၺ်းၵႃႈ လွင်ႈဢၼ်သူဝႃႈ ၵၢၼ်ႁဵတ်းၵၢၼ်ၸိူဝ်းၼႆႉၼၼ်ႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ယၢပ်ႇၽိုတ်ႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ သူဢမ်ႇမီးပၢႆးဝူၼ်ႉ၊ သူဢမ်ႇမီးတၢင်းၸဵၼ်းၸႃး၊ သူဢမ်ႇမီးတၢင်းလၵ်းလႅမ်သႅမ်ၵႃႈ။ ၵွပ်ႈပိူဝ်ႈဝႃႈ ၵူၼ်းလူင်ၽူႈဢွၼ်ႁူဝ်သူၼၼ်ႉ ယွမ်းၵူမ်ႈႁူဝ်ပၼ်ပိူၼ်ႈႁဵတ်းၽႅၼ်ႇၸဵတ်ႉတိၼ်ယူႇတိၵ်းတိၵ်းလႄႈ ၸင်ႇလႆႈဝႃႈ ပဵၼ်ၵၢၼ်ဢၼ်တီႈႁဝ်းၶႃႈၵူၼ်းမိူင်း ယွမ်းႁပ်ႉတီႈၼႂ်းမုၵ်ႉၸုမ်း SSPP ဢမ်ႇလႆႈၼၼ်ႉ ပဵၼ်ၸိူင်ႉၼႆၶႃႈဢေႃႈ။ ပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၵၢၼ်ဢၼ်လမ်ႇလွင်ႈ ပုၼ်ႈတႃႇၸိူဝ်ႉၸၢတ်ႈ။ ၵူၺ်းၵႃႈ ၵၢၼ်ဢၼ်လမ်ႇလွင်ႈတႃႇၸိူဝ်ႉၸၢတ်ႈၼၼ်ႉ သူၸဝ်ႈသမ်ႉဢမ်ႇလႆႈႁူႉ ဢမ်ႇလႆႈႁၼ် ဢမ်ႇလႆႈႁဵတ်းၸွမ်းၼင်ႇပိူင်ပဵၼ်။ ၸီးၵၢၼ်ပၵ်းပိူင်သိုၵ်းၵေႃႈလီ ၸီးၵၢၼ်ပၵ်းပိူင်မုၵ်ႉၸုမ်းၵေႃႈလီ ၼႂ်းမုၵ်ႉၸုမ်းသူၸဝ်ႈ တိုၼ်းဢမ်ႇႁူႉ တိုၼ်းဢမ်ႇမီးလွင်ႈၸႅင်ႈလႅင်း။ တိုၼ်းဢမ်ႇမီးလွင်ႈႁတ်းႁၢၼ် တိုၼ်းဢမ်ႇမီးလွင်ႈၶတ်းၸႂ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းသင်သေလွင်ႈ။ ဢၼ်ၼႆႉ ပဵၼ်ဝႆႉပုၼ်ႈတႃႇပုၼ်ႈသုၼ်ႇတူဝ်သူၸဝ်ႈ ႁဵတ်းလွၼ်ႉလွၼ်ႉ။ ၼိုင်ႈ ပၢႆးမၢၵ်ႈမီး ၶၢႆၵိၼ်ၶွင်ၼိူဝ်လိၼ်တႂ်ႈလိၼ်ၶွင်မိူင်းတႆး။ သွင် ၶၢႆၵိၼ်ၼႃႈတီႈ ဢၼ်ပဵၼ်ၽႅၼ်ႇလိၼ်မႄႈမိူင်းတႆး ပူႇမွၼ်ႇၼၢႆးယႃႈ ႁဵတ်းၵိုၵ်းမႃးဝႆႉပၼ်မိူင်းတႆး သူၸဝ်ႈဢဝ်ၵႂႃႇၶၢႆပၼ်ၸုမ်းၼၼ်ႉယဝ်ႉၸုမ်းၼႆႉ သူၸဝ်ႈသမ်ႉတေၶႂၢၵ်ႈၶႆႈၶၢႆၼႃႈတီႈ ၶၢႆၽႅၼ်ႇလိၼ်ၵိၼ်လဵင်ႉလုၵ်ႈလဵင်ႉမေးသူ ႁဵတ်းၼႆၵႂႃႇတိၵ်းတိၵ်း။ ပေႃးဢၼ်ပိူၼ်ႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း သူသမ်ႉဝႃႈပဵၼ်ၵူၼ်းဢမ်ႇႁၵ်ႉၸိူဝ်ႉႁၵ်ႉၸၢတ်ႈ။ ၼႂ်းဝၼ်းမိူဝ်ႈၼႆႉ သူပ်းၵႂၢမ်းၼႆႉ ၽႂ်လၢတ်ႈၵေႃႈဝႃႈမၼ်းၸိုဝ်ႈ၊ ၵူၺ်းၵႃႈ ၼႂ်းၸုမ်းသူၼႆႉ လၢတ်ႈသိုဝ်ႈသိုဝ်ႈၵေႃႈ ပဵၼ်ဢၢႆႈၶီႈၶႃႈတင်းပိုၵ်းၶႃႈၼႃႇ၊ ပဵၼ်ၶီႈၶႃႈတင်းပိုၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ။